ယူႇၵႃႈလႂ် ယူႇသိုင်ႇတိူင်းမိူင်းလႂ်ၶႃႈ ယင်းမႃးပေႉပူႇၽီၽၢႆးၼႆႉ။ ႁဝ်းၼႆႉပဵၼ်လုၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼႂ်းမိူင်းပႃႇရႃႇၼသီႇ ပဵၼ်ၸဝ်ႈၸၢႆးယူႇၼႂ်းႁၢင်ႈၼႂ်းႁေႃ။ လိူဝ်သေၼၼ်ႉ ပဵၼ်လုၵ်ႈပေႃႈၸဝ်ႈယသေႉ သွၼ်ပိၺ်ႇၺႃႇတြႃးသႃႉ ၵျႃႉဢမ်ႇၵျႃႉ သူလႆႈမႃးၸၢမ်းတူၺ်းမိူဝ်ႈလဵဝ်ၼႆႉ။ ပေႃးသူထၢၼ်ႇဝႃႈ ဢၼ်ပေႉလႆႈ ၼႂ်းမိူင်းၶူင်းၵၢင် ၼႂ်းမိူင်းၵူၼ်းႁဝ်းၼႆႉတႄႉတႄႉ ဢဝ်ၵႂၢမ်းၸႂ်သူဝႃႈ ပေႃးသူတွင်းပၢၼ်ႇၵေႃႈတွင်းပၢၼ်ႇ ဢမ်ႇတွင်းပၢၼ်ႇၵေႃႈ ႁဵတ်းၼႆ။ တေတွင်းပၢၼ်ႇၼႆ ဢမ်ႇတွင်းပၢၼ်ႇ။ တွင်းပၢၼ်ႇၼႃႇၶႃႈ တွင်းပၢၼ်ႇၼႃႇၶႃႈ ၸဝ်ႈၸၢႆးဢွၼ်ႇၶဝ် ၸဝ်ႈမိူင်းပႃႇရႃႇၼသီႇ ၵွပ်ႈပိူဝ်ႈဝႃႈ ၶဝ်ပူႇၽီၽၢႆး ႁၼ်တၢင်းၼွၵ်ႈလၢႆလၢႆ ဢမ်ႇႁၼ်တၢင်းၼႂ်း၊ ႁႂ်ႈႁၵ်ႉလၢႆလၢႆ ႁၼ်တၢင်းႁၵ်ႉလီလၢႆ ဢမ်ႇႁၼ်တၢင်းၼႂ်း။ ၶဝ်လႄႈၵေႃႈ ဢဝ်မႃး ဢၼ်ပဵၼ်လုၵ်ႈယိင်းလူင်။ ပေႃးႁၼ်တၢင်းၼွၵ်ႈလၢႆလၢႆ ၶႂ်ႈႁၼ်တၢင်းၼႂ်းၵေႃႈလႆႈ။ ၶဝ်လႄႈ ပေႃးၶႂ်ႈႁၼ်ပႃးတၢင်းၼႂ်း ႁဝ်းၸဝ်ႈၸၢႆးတႄႉ သူတူၺ်းတီႈ ဢဝ်တီႈလွတ်ႇမႃးလႄႈ။ ၶႂ်ႈတူၺ်း ဢမ်ႇၶႂ်ႈတူၺ်း ၼႆႉၶႃႈ တေလၢတ်ႈၼႄၶႃႈၼႆႉ။ ၶဝ်လႄႈၵေႃႈ ယွမ်းမႃးပဵၼ်လုၵ်ႈယိင်းလူင် ၼၢင်းႁေႃၶမ်း မိူင်းၵေႃးၸမ်ႇၽီႇ မၼ်းႁၢင်ႈလီ ဝႃႈႁၢင်ႈလီ။ မီးတီႈလႂ်လႃႇ။ ၶႃႈသမ်ႉပေႃးၶႂ်ႈလႆႈၵူၺ်းၼႃႇ၊ ၶႃႈၶႂ်ႈလႆႈမၼ်း ၶႃႈႁၵ်ႉမၼ်း မၼ်းႁၵ်ႉၶႃႈၼႆ မၼ်းမီးယူႇၼႂ်းထမ်ႈၼႆႉၶႃႈ။ ႁဝ်းၸင်ႇဝႃႈ ယိၼ်းႁူသဵင်ၵူၼ်းၼႆႉ မႂ်းယႃႇပေမႃးယွၵ်ႇၵဝ် ပူႇၽီလူး မႂ်းၶႂ်ႈၵိၼ်ၼိူဝ်ႉၵိၼ်ၼင်ၵေႃႈ ဝႃႈၵိၼ်လႄႈ ႁဵတ်းသင်မႃး ဢဝ်မႃးၶင်ၵၼ်ဝႆႉၼႂ်းထမ်ႈၼႂ်း ငၢမ်ႇငႃႇၽႃထမ်ႈ ၸိူင်ႉၼႆၼႆႉ ႁဝ်းယိၼ်းႁူသဵင်ၵူၼ်း ၸွင်ႇဝႃႈ သူဢဝ်မႃးဝႆႉတီႈႁၼ်ႈၼႃႇ။ ၶႃႈဢဝ်မႃးဝႆႉၶႃႈ။ ဢဝ်မႃး ဢဝ်ဢွၵ်ႇမႃးပၼ်ႁဝ်း ပေႃးပဵၼ်ဢၼ်ၼၼ်ႉ တၢင်းၵိၼ်ၵူၼ်းလႄႈ ၽီလူးၽီၽၢႆးၼႆႉ မၼ်းမိူၼ်ၵၼ်။ တေဢဝ်မိူဝ်းၶႃႈ။ ဢဝ်မိူဝ်း။ ၶႃႈ တီႈတၢင်းၵိၼ်သူမိူၼ်ၵၼ်။ ပေႃးၼၼ် ၶႃႈဢမ်ႇမီးဢေႃႈ။ မီးဢီႈသင်။ ၶႃႈဢမ်ႇမီးဢၼ်ၼႂ်းထမ်ႈဢေႃႈ။ မိူင်းၽီလူးသူ မၼ်းမီးထႅင်ႈလူး။ မၼ်းမိူၼ်ၵၼ် ဢၼ်ၼၼ်ႉမၼ်းၽႅပ်ႉၵၼ်လႄႈပႅပ်ႈ။ မိူၼ်ၵၼ်ၵေႃႈ သူတေလႆႈပၼ်ႁဝ်းမိူဝ်းယဝ်ႉ။ ဢၼ်ၼႆႉမၼ်းပူမ်ဢူဝ်ႈလူမ်ၵူမ် ၶႃႈၶႂ်ႈလႆႈ။ မိူၼ်ႁိုဝ်ၵေႃႈ ၵႃႈတေလႆႈဢဝ်ပၼ်ႁဝ်းမိူဝ်းယဝ်ႉ။ ဢႃႈ လူးၼေႃႈ။ ပေႃးဢမ်ႇႁဵတ်းၸိူင်ႉၼၼ် ၵမ်းၶႃႈတေယုၵ်ႉၵႃႇထႃႇဢဝ်ၵွၼ်ႇ။ ပဵၼ်ႁိုဝ်ၵေႃႈ မိူဝ်ႈလဵဝ်ၼႆႉၵေႃႈ တူၵ်းသုမ်းဢႃႈ။ ယူႇဝႃႈမီးၸိူင်ႉႁၼ်ဝႆႉၼႆၼႃႇ ပူႇၽီၽၢႆးၵေႃႈ တူၵ်းသုမ်းမႃးၵမ်းၼႆႉတႄႉ။ ဢူင်း ၵႃႇထႃႇဢွင်ႇသျွင်ႇ ၵတ်ႉသၵတ်ႉ ဢၼ်ၵေႃႈလႆႈမၼ်းမႃးၼႆႉ ဢွၵ်ႇမႃးၵမ်းလဵဝ်။ ႁိူၺ်း ဢွၵ်ႇမႃးၵမ်းလဵဝ်။ ဢွၵ်ႇမႃး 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 ဢွၵ်ႇမႃးလဵဝ်။ ဢွၵ်ႇမႃး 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 ဢွၵ်ႇမႃး။ ဢဝ်ၼေႃႈ။ တီႈႁေႃတႃႇ လူဝ်ႇ လူဝ်ႇ ဢွၵ်ႇမႃးယဝ်ႉၶႃႈၼႃႇ။ ၵမ်းၼႆႉတႄႉ ဢီႇသီႇပႃႇသေႃႉလႃႈ။ ဢေႃႈ ၼႆႉႁႃႉ ဢၼ်ပူႇၽီလူးဢဝ်မႃးၼႆႉ။ ဢေႃႈ ဢေႃႈ လီဢိူဝ်ႈ ပေႃးၼၼ် ႁၢင်ႈၽၢင်ၵေႃႈ ဢမ်ႇၵိုင်ႇတၢၼ်ႇၵၼ်။ ၵေႃႈမႃးဢဝ်ပိူၼ်ႈမႃး။ ႁၢင်ႈၽၢင်ႁၢင်ႈတၢၼ်ႇၵၼ်ၶႃႈ ႁၢင်ႈလီမႃးၼေႃႈ။ ႁၢင်ႈလီဢိူဝ်ႈ ႁၢင်ႈလီဢိူဝ်ႈ ငႃးပေႃးပဵၼ်ၵႅမ်ႈဝႆႉၸိူင်ႉၼႆ ႁၢင်ႈလီဢိူဝ်ႈ။ ဢေႃႈၶႃႈ ဝႃႈၼၼ် ၵူၼ်းၸၢႆးၼႆႉ ၽူႈယိင်း။ ႁႃး။ ၵူၼ်းၸၢႆးၶႃႈ ၽူႈယိင်း။ ႁႃး ၵူၼ်းၸၢႆးၽူႈယိင်း ဢမ်ႇၶႂ်ႈဢဝ်ဝႆႉၸိူင်ႉႁိုဝ်လႃႇ။ ၸဝ်ႈၼၢင်းၶႃႈၼႆႉ ၶဝ်ၵေႃႈလႆႈၽိတ်းလႆႈပိူင်ႈ လႄႈၵေႃႈ တီႉယွမ်းမႃး ၵမ်းၼႆႉ ၸဝ်ႈသႃႇတေႃႇၼႆႉသမ်ႉ မႃးတႅင်းမႃးၽၼ်းၶႃႈဝႃႈ မႃးယွၼ်းၶႃႈ ၶႃႈဢမ်ႇပၼ်ၼမ်ၸၢင်ႈႁိုဝ် ၼၼ်ႉတႄႉ ဢဝ်ၵၢင်ၸႂ်ၸဝ်ႈယိင်းဝႃႈၼႃႇ ဝႃႈၶႃႈလႃႈ။ ၼၢင်းဢိူၺ်း ၼၢင်းသမ်ႉႁဵတ်းႁိုဝ်လႄႈ မႃးတူၵ်းၼႂ်းမိုဝ်းပူႇၽီလူးၽီၽၢႆးလူင်ၼႆႉလႃႇ။ ဢမ်ႇၼၼ်ၵေႃႈ ၸၢတ်ႈပၢၼ်ၼႆႉမိူၼ်ၵၼ်ႁႃႉ၊ ဢမ်ႇၼၼ်ၵေႃႈ ၼၢင်းၼႆႉယူႇၼႂ်းမိူင်းၵူၼ်းၼင်ႇၵဝ်ႇႁႃႉ၊ ၸင်ႇဝႃႈမႃးၽႅဝ်ၼႂ်းမိုဝ်းပူႇၽီလူးၽီၽၢႆးလူင် ၸိူင်ႉၼႆ လၢတ်ႈၼႄပီႈဢီးတွၼ်ႈဢွတ်းၼိုင်ႈလႄႈ ၼၢင်းဢိူၺ်း။ ဢမ်ႇၸႂ်ႈၸိူင်ႉၼၼ်ၶႃႈ ၸဝ်ႈပီႈဢိူၺ်း။ ၵွပ်ႈပိူဝ်ႈဝႃႈ ၽီလူးၼႆႉယဝ်ႉလႄႈ လႆႈဢဝ်ၶႃႈၼွင်ႉၶဝ် ယင်းတိုၵ်ႉပျေႃႇတိုၵ်ႉမူၼ်ႈယူႇၼႂ်းသူၼ်မွၵ်ႇၼၼ်ႉ လႆႈဢဝ်ၶႃႈၼွင်ႉၶဝ်မႃး ႁႂ်ႈဝႃႈ တေဢဝ်မႃးပဵၼ်လုၵ်ႈပဵၼ်မေး ဢၼ်ဝႃႈၼၼ်ႉ ၶႃႈၼွင်ႉၶဝ်ဢမ်ႇၽွမ်ႉလႆႈၶႃႈ ၸဝ်ႈပီႈဢိူၺ်း။ မိူဝ်ႈလဵဝ်ၼႆႉ ပူႇၽီလူး ႁဝ်းၸဝ်ႈၼၢင်းၼႆႉၵေႃႈ တေဝၢင်းၶႂၢင်ႉပၼ်ပူႇၽီလူး ယႃႇပေမႆႈၸႂ်ၼႃႇ ပူႇၽီလူး။ ၼင်ႇႁိုဝ် ပူႇၽီလူးတေလႆႈၵႂႃႇႁႃ ဢၼ်ပဵၼ် ႁႂ်ႈပဵၼ်ၽီလူးမိူၼ်ၵၼ် ႁႂ်ႈပေႃးလႆႈပဵၼ်သတ်ႉတႃႇပၢၼ်ဢွၼ်ပူႇၽီလူး ႁႂ်ႈပူႇၽီလူးၼႆႉၵေႃႈ ပေႃးမီးၵူပ်ႉမီးၵူႈ ႁႂ်ႈပေႃးမီးၶဵဝ်ႈငႃးမိူၼ်ၵၼ် မီးၼူတ်ႇမိူၼ်ၵၼ်။ ႁဝ်းၸဝ်ႈၼၢင်းၼႆႉၵေႃႈ လႆႈၶႂၢင်ႉပၼ် ၸွႆႈထႅမ်ပၼ်ၵူၺ်းၼႃႇ။ ၶႂၢင်ႉပၼ်ၵူႈၸိူဝ်ႉၵူႈလွင်ႈယူႇ ဢၼ်လႆႈပူၼ်ႉလႆႈပႅၼ်ၸိူဝ်းၼၼ်ႉၼႆႉၵေႃႈ ဢမ်ႇပဵၼ်သင်ၼႃႇ ၸဝ်ႈပီႈ။ ယိၼ်းၸူမ်းလႄႈၶႃႈ ဢၼ်ၸဝ်ႈပီႈၶႃႈ လႆႈမႃးၸွႆႈထႅမ်ၶႃႈၼွင်ႉၶဝ်ၸိူင်ႉၼႆ။ ၶႃႈၼွင်ႉၶဝ်ၼႆႉ လႆႈၽၢတ်ႇမႄႈမႃး ၵေႃႈပဵၼ်ၸဝ်ႈမႄႈၼႆႉ ဢမ်ႇႁူႉဝႃႈတေဝူၼ်ႉထိုင်ၸိူင်ႉႁိုဝ်။ ပေႃႈၼႆႉၵေႃႈ ၶႃႈၼွင်ႉၶဝ်ဢမ်ႇမီး ၵွပ်ႈပိူဝ်ႈလႆႈမီးမႄႈၵေႃႉလဵဝ် မီးပီႈၼၢင်းလဵဝ်လႄႈ ပူႇၽီလူးၼႆႉ ဢဝ်ၶႃႈၼွင်ႉၶဝ်မႃးၸိူင်ႉၼႆ ၶႃႈၼွင်ႉၼႆႉၵေႃႈ ၸႂ်လဵၵ်ႉလဵၵ်ႉၶႃႈ ၸဝ်ႈပီႈဢိူၺ်း။ ၼႃႇ ၵမ်းၼႆႉတႄႉ ယႃႇပေပဵၼ်လွင်ႈႁူင်လွင်ႈမႆႈ ယႃႇပေပဵၼ်တၢင်းႁွင်ႉတၢင်းႁႆႈသင်ယဝ်ႉ။ ၼင်ႇႁိုဝ်ၼွင်ႉပေႃးတေဢွၵ်ႇပူၼ်ႉမူၼ်ႉလွတ်ႈလႆႈ ၼႂ်းမိုဝ်းၽီလူးၽီၽၢႆးလူင်ၼၼ်ႉ ပီႈတေႁွင်ႉဢဝ်ၼွင်ႉသေ ၶိုၼ်းမိူဝ်းထိုင်ၼႂ်းဝၢၼ်ႈၵူၼ်းမိူင်းၵူၼ်း ႁႂ်ႈပေႃးလႆႈၶိုၼ်းႁၼ်ပီႈႁၼ်ၼွင်ႉ ႁႂ်ႈပေႃးလႆႈၶိုၼ်းႁၼ်မႄႈၸဝ်ႈၵျေးၸူးလူင်ၼၼ်ႉ ပီႈတေႁွင်ႉဢဝ်ၼွင်ႉမိူဝ်းလႆႈ။ ၵူၺ်းၼႃႇ မိူဝ်ႈလဵဝ် ပူႇၽီလူး လႆႈဢဝ်ၼွင်ႉမႃးၼႆႉၼႆၵေႃႈ တေဢဝ်ၶိင်ႇၼႂ်းယၢမ်းၼႆႉၵႂႃႇ ႁႂ်ႈပူႇၽီလူး ပေႃးမေႃႁူႉသိၼ်ႁူႉထမ်း ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈလႆႈ ၼႂ်းၸၢတ်ႈပၢၼ်ပူႇၽီလူး မေႃယၵ်ႉမေႃယၢႆး မေႃၵိၼ်ၼိူဝ်ႉၼင် ယွၼ်ႉပိူဝ်ႈၸိူင်ႉၼၼ်လႄႈ သူဢမ်ႇပူၼ်ႉလႆႈၸၢတ်ႈပၢၼ်ပူႇၽီလူးၽီၽၢႆးသူလႆႈသေပွၵ်ႈၼႆ လုၵ်ႉၵႃႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈမေႃႁူႉသိၼ်ႁူႉထမ်းသေၵမ်းၼႆ ႁဝ်းၸဝ်ႈၸၢႆးၼႆႉၵေႃႈ ၶႂ်ႈမီးၶေႃႈသင်ႇသွၼ်ပွၼ်ႈပၼ်တီႈပူႇၽီလူးသေ ဢၼ်လႆႈႁွင်ႉၼၢင်းမႃးၼႆႉၼႆၵေႃႈ ၼင်ႇႁိုဝ်သမ်ႉပေႃးတေလႆႈၶိုၼ်းမိူဝ်းထူပ်းမႄႈၸဝ်ႈၵျေးၸူးသေ ထူပ်းပီႈထူပ်းၼွင်ႉ ပေႃးတေလႆႈမိူဝ်းယူႇၼႂ်းႁၢင်ႈၼႂ်းႁေႃၼၼ်ႉ ႁဝ်းၸဝ်ႈၸၢႆးတေၶိုၼ်းႁွင်ႉဢဝ်ၸဝ်ႈၼၢင်းမိူဝ်းၵွၼ်ႇၼႃႈ။ ဢေႃႈၶႃႈ ၸဝ်ႈၸၢႆးလႄႈတင်းၸဝ်ႈယိင်း ၵွပ်ႈပိူဝ်ႈၶဝ်လႆႈႁဵတ်းလူၼ်ႉပူၼ်ႉပႅၼ် လႆႈၽိတ်းမႃးၼမ်ၼႃႇလႄႈ ၼင်ႇႁိုဝ်ၶဝ်ပေႃးတေလႆႈၵႄႈဢပျတ်ႈတၢင်းၽိတ်းၼၼ်ႉၼႆ ၵွပ်ႈပိူဝ်ႈၶဝ်လႆႈဢဝ်ၼၢင်းမႃး မၼ်းၵႆၼႃႇ ၶဝ်တေႁုပ်ႈၸူးၼၢင်းလီၼႆႉ ႁႂ်ႈမၼ်းၸမ်မိူင်းၵေႃးသမ်ႇၽီႇသေ တွၼ်ႈတႃႇၶဝ်တႄႉ တေၵႂႃႇဢဝ်တူဝ်ဢဝ်ၸႂ်ၶႃႈသေ ၵႂႃႇပႂ်ႉၵႃႈတီႈၵွင်းမူး ၼင်ႇႁိုဝ်ပေႃးတေမီးၽေးမီးၶဵၼ် ၵဵဝ်ႇၵပ်းပႂ်ႉတီႈၵွင်းမူး ဢၼ်ပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈ။ မိူဝ်ႈလႂ် ၽြႃးပဵၼ်ၸဝ်ႈ ဢရိမိတေယ ပေႃႇပွင်ႇမႃး ၶဝ်ၸင်ႇတေယွၼ်းႁႂ်ႈလႆႈၶဝ်ႈမိူင်းၶမ်းမႁႃၼိပ်ႉပၢၼ်ႇ ၸွမ်းၽြႃးၸဝ်ႈဢရိမိတေယၼႆၶႃႈ။ ယဝ်ႉ ၸဝ်ႈယဝ်ႉ ပေႃးပူႇၽီလူး မေႃပွင်ႇၸႂ်သေလႄႈ မီးၸႂ်သိၼ်ၸႂ်ထမ်း ၸႂ်ငိုၼ်းၸႂ်ၶမ်း ၸိူဝ်းၼႆႉၼႆၵေႃႈ ၸူမ်းသိူဝ်းယဝ်ႉ။ မိူၼ်ၼင်ႇၼၢင်းၼႆႉၵေႃႈ ႁႂ်ႈပေႃးလႆႈမိူဝ်းထူပ်း ၸိူဝ်ႉၶိူဝ်းသူၺ်ႇတီႈမဵဝ်းၼွင်ႉ ႁဝ်းၵေႃႈတေသၢၼ်ၵွင်ႈႁွင်ႉဢဝ်ၶိုၼ်းမိူဝ်းသေ ၵမ်းလဵဝ်ၵွၼ်ႇယဝ်ႉၼႃႈ။ ဢေႃႈၶႃႈ ၸဝ်ႈပီႈ ၶႃႈၼွင်ႉၶဝ်ၼႆႉ ပဵၼ်ၼၢင်းၸမ်ႇပူႇၼႆၶႃႈ ၸဝ်ႈပီႈဢိူၺ်း သမ်ႉၸိုဝ်ႈၸဝ်ႈပီႈသင်ၶႃႈလႃႇ ၸဝ်ႈပီႈ။ ၼၢင်းဢိူၺ်း ၸဝ်ႈပီႈၵေႃႈ ယူႇၼႂ်းႁၢင်ႈၼႂ်းႁေႃ ပဵၼ်လုၵ်ႈၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း မိူင်းပႃႇရႃႇၼသီႇၼႆၵေႃႈ ၵူၺ်းၼႃႇ ၸဝ်ႈပီႈၼႆႉ ၸိုဝ်ႈၸဝ်ႈၸၢႆးသႅင်မိူင်းၼႆၼႃႇ ၼွင်ႉသမ်ႉၸိုဝ်ႈၼၢင်းၸမ်ႇပူႇၼႆၼေႃႈ။ ၵေႃႈပဵၼ်မိူၼ်ၼင်ႇ ၵၢင်ဢူၵ်းၵၢင်ၸႂ်ပီႈ လႆႈမႃးၵႅတ်ႇၶႄႁႄႉၵင်ႈဢဝ် ဢသၢၵ်ႈလႄႈ သူႈၸၢတ်ႈပၢၼ်ၼွင်ႉ လႆႈႁွင်ႉဢဝ်ၼွင်ႉဢွၵ်ႇယၢၼ်ၼႂ်းမိုဝ်းပူႇၽီလူးၽီၽၢႆးလူင်ၼၼ်ႉၼႆ။ တႄႉၶႃႈ ၼႂ်းၵၢင်တွင်ႉႁွင်ႈသႆႈ ဢၼ်ပီႈလႆႈလိူတ်ႇမႆႈသေလႄႈ တုၵ်ႉၶၶၢၼ်ၸႂ်ၸွမ်းၼၼ်ႉ ပီႈတေလၢတ်ႈၼႄၼွင်ႉ တူဝ်ၵဵပ်းဢွၼ်ႇၶၢဝ်းယၢမ်း ၶေႃႈၼိုင်ႈသွင်ၵမ်းၼႆ ပႂ်ႉထွမ်ႇၼႃႈ။ ၸူမ်းၸူမ်းၶႃႈ ၸဝ်ႈပီႈ ၸဝ်ႈပီႈဢိူၺ်းၶႃႈ လႆႈၶၢမ်ႇတၢင်းတုၵ်ႉၶယၢပ်ႇၸႂ်ယဝ်ႉ လႆႈမႃးထိုင်ၵႃႈၼႆႉ လႆႈမႃးၸွႆႈထႅမ်ၼွင်ႉၸိူင်ႉၼႆ ၸဝ်ႈပီႈဢိူၺ်းၶႃႈ ႁိုဝ်ၼူၼ်းဢူၼ်ႈၸႂ်ၵႃႈႁိုဝ်ၼႆ လၢတ်ႈၼႄၼွင်ႉ ႁိုဝ်ၸွႆႈၽွင်ႈၶႃႈလႄႈ ၸဝ်ႈပီႈ။ ပႂ်ႉထွမ်ႇၼႃႈ။ သႃႇ ထွမ်ႇမႃးလူး ထွမ်ႇမႃးလူး သူၼႆႉဝႃႈ ၶဝ်ပဵၼ်ၼွင်ႉၼၢင်းၸမ်ႇပူႇ ၶဝ်ပေႃးလႆႈပဵၼ်သေ ၵွင်းမူးပႃႈၼႃႈဢွၼ်ႇၼႃႈ မိူဝ်ႈလဵဝ်ၼႆႉ ပီႈၵေႃႈ ၸွၼ်ႈႁၼ်ၼႃႈ ထူပ်းမႃးၺႃး ၵွပ်ႈပိူဝ်ႈတင်းသူတင်းႁဝ်းၼႆႉၼေႃႈ ၶဝ်ပေႃးလႆႈပဵၼ် သိတ်ႉၸႃႇဢလၢင်းၵႃႇမႃႇ ႁႂ်ႈမိူဝ်းလႆႈသဝ်းၸမ်ၼႂ်းႁၢင်ႈၼႂ်းႁေႃ။ ၼင်ႇၵေႃႈ မုင်ႈမွင်းၼႃႈၵၼ်ၶႃႈ ၸဝ်ႈပီႈ။ ၼွႆႉၶႂၢင်း မိူဝ်ႈလဵဝ်ၼႆႉ ၵျွင်းဝႃႈသႅင်ၼွင်ႉၼႆႉၵေႃႈ ပဵၼ်လုၵ်ႈၼၢင်းသမေႇ တေႃႇသဝ်းသၢင်ႇႁေႃၶမ်းမႃး ပဵၼ်လုၵ်ႈၼၢင်းသမေႇ တေႃႇသဝ်းသၢင်ႇႁေႃၶမ်း။ မိူဝ်ႈလဵဝ်ၼႆႉ ၸွမ်းၼႆႉၼၼ်ႉၼႃႇ ၽဝဝိၼႃႇ ၽဝၽီယၵ်ႉၶ ၵုင်ႇၽႃႇၼႃႇ သမ်ႉပေႃးလႆႈၸူးႁွင်ႉဢဝ်ၼွင်ႉမႃး သၢင်ႈသဝ်းတီႈၼႂ်းထမ်ႇမ ငဝ်းၸမ်လပ်းမႃး သဵင်ႈပီၶမ်းယၢမ်းမႃးဝၼ်း။ ၸဝ်ႈပီႈ ဝႃႈပႅတ်ႈၶႃႈ ၸဝ်ႈပီႈ။ ၵမ်းမႃးၼႆႉ ၸၢႆးပီႇတီႇ သမ်ႉၸူဝ်ႈႁင်း ဢဝ်ၼွင်ႉၽၢတ်ႇၼႃႈဢွၵ်ႇ ၼႂ်းၶွၵ်ႈလမ်းမႃးသိင်ႇ ၶိင်ႇဢၼ်မိူဝ်ႈယၢမ်းၼႆႉ ၼေႃႇၸွင်ႇမႄႈသမ်ႉၸွမ်းၼႃႈပႆ ၼေႃႇၸွင်ႇပီႈသမ်ႉၸွမ်းၼႃႈပႆလႃႈၼႆႉၼေႃႈ။ ၸွင်ႇၶႃႈပီႈ ၼွင်ႉမုင်ႈမွင်းပႆတၢင်းႁိုင်ၶႃႈ။ မိူဝ်ႈဝၼ်းၽီလိုဝ်းၽီၽၢႆး မေႃသင်ယၵ်ႉယၢႆႈ ၵိၼ်ၼိူဝ်ႉၵိၼ်ၼင် ထူပ်းမႃးသင်ၵေႃႈ ဢဝ်ၵမ်းမၼ်းထူပ်းမႃးၺႃး လဵဝ်လႆႈၵေႃႈ ၵိၼ်ၸႃႉၵဵဝ်ႇၵမ်းမႃးလဵဝ်။ ၼုမ်ႇၼုမ်ႇၵႄႇၵႄႇ ပေႃးဝႃႈၶဝ်သမ်ႉလၢဝ်းလႄႇလႄႇ ထူပ်းယဝ်ႉ ၶဝ်သမ်ႉၵူဝ်လွင်ႈတၢင်း ၼိူဝ်ႉၼင်ၼၼ်ႉမၼ်းၼႃႇၼဵဝ်။ မိူဝ်ႈလဵဝ်ၼႆႉ ၸၢႆးပီႈႁဝ်းလႆႈႁၼ် ၼိူဝ်ႉၼူၼ်းဢွၼ်ႇၶႃႈ ၼင်ႇပီႈဢိူၺ်းၼေႃႈ ၵူဝ်လႆႈထူပ်းမႃး ၵူဝ်လႆႈမိူဝ်းၶဝ်ႈၼႂ်းဢသူပ်းမႃး ပၢပ်ႇၽီၽလူၽႆး။ ၼွင်ႉၵေႃႈၵူဝ်မိူၼ်ၵၼ်ၶႃႈ ၸဝ်ႈပီႈ ယိၼ်းၸူမ်းတူၺ်းၶႃႈ ၸဝ်ႈပီႈၶႃႈ ၼႃႈသၢႆၶႃႈ။ မိူဝ်ႈလဵဝ်ၼႆႉ ပီႈၸိုင် ၶႂ်ႈဝႃႈ ႁႂ်ႈပေႃးလႆႈပဵၼ် သိတ်ႉၸႃႇၵၼ်ၼႃႇ ပဵၼ်ပွႆး ႁႂ်ႈပေႃးလႆႈပဵၼ်ၵေႃႉယူႇလူၺ်ႈ ၸွမ်းႁူမ်ႈၸႂ်သၢင်ႈ ယဵၼ်ႁၼ်သႅင်ၼေႃႈ ဢိူဝ်ႈ ပီႈ ၸပ်းမႃးတွမ်ၸွမ်းမႃး ၵႂႃႇၶုၼ်ၼႃႇၸႂ်။ ၽယႃးၽလူ သမ်ႉပေႃးလႆႈမႃး ၵုမ်ႇၸူးပီႈႁဝ်းယဝ်ႉသေၶႃႈ။ ႁႂ်ႈသႅင်ၼွင်ႉ ပေႃးလႆႈယႃႈၼႃႈၶႂႃ တီႈၼႂ်းမႆႉတေႃႇ ပႃႇသႅၼ်တူၼ်ႈ သူလႄႈႁဝ်း ပျေႃႇႁဝ်းမူၼ်ႈၸွမ်းၵၼ်ၼႃႇ။ ႁႂ်ႈသႅင်ၼွင်ႉ ပေႃးလႆႈယၢၼ် တီႈၼႂ်းမႆႉတေႃႇ ပႃႇသႅၼ်တူၼ်ႈ သူလႄႈႁဝ်း ပျေႃႇႁဝ်းမူၼ်ႈၸွမ်းၵၼ်ၼႃႇၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ။ ၼွင်ႉမႃးၸမ်ႉပူႇ ၼွင်ႉႁိုဝ်ၼွင်ႉပေႃးတေဢွၵ်ႇပဵၼ်မုၼ်းၼၼ်ႉၼႆ ၼႂ်းငဝ်ႈငႃးၽႃၽၼ်း ၼႂ်းမိုဝ်းၽီလူးၽီၽၢႆးႁဝ်းၼၼ်ႉၼႃႇ ၸွမ်းၸၢႆးပီႈမိူဝ်းၵႂႃႇလႄႈၼႃႇ။ ၶႃႈ ၸဝ်ႈပီႈ ဢၼ်ၼွင်ႉၵေႃႈ မုင်ႈမွင်းၸူမ်းတၢၼ်ႇႁိုဝ်ဝႃႈၼၼ် ၸဝ်ႈပီႈၶႃႈ ပႂ်ႉထွမ်ႇတူၺ်းၶႃႈၼေႃႈၼႆႉ ၼႂ်းဢုၵ်ႉၼႂ်းၸႂ်ၼွင်ႉ တေၶႂ်ႈလၢတ်ႈၼႄၸဝ်ႈပီႈဝႃႈ ယိၼ်းၸူမ်းၼႄၸဝ်ႈပီႈၸိူင်ႉႁိုဝ်ၼႆၶႃႈ။ ၼၼ်ႉလႄႈၼေႃႈ ၵၢၼ်တွင်ႉႁွင်ႉသႂ်ႇယၢမ်းမီးၸိူင်ႉႁိုဝ်ၼႆၵေႃႈ ထုၵ်ႇဢွၵ်ႇမွၵ်ႇလၢတ်ႈၵၼ် ၸိုဝ်ႈဢိတ်းဢွၼ်ႇဢွတ်းၼိုင်ႈလႄႈ။ ၸဝ်ႈပီႈ ယိၼ်းလီယိၼ်းၸူမ်း ယိၼ်းလီယိၼ်းၸူမ်း ယွတ်ႈလူမၼ်းၶုၼ်ၵူႈၸႂ် ပီႈမႃးၸွႆႈသေလႄႈမႃးထႅင်ႈ။ ပီႈလုၵ်ႈၶမ်းသၢင်ႇ ပီႈၼွင်ႉ သဵင်ဢွၼ်ႇၼွင်ႉၼႆႉၵေႃႈ မွင်ၵူႈၶဵင်ႇၶႃႈ မၢင်ပွၵ်ႈ သဵင်ၼွင်ႉပေႃးလႆႈတင်ႈမၢင် ၸႂ်ႁၢင်ႈပေႃးလႅင်း ယၢမ်းမိူဝ်ႈပွၵ်ႈတေႃႈလဵဝ်ၼႆႉ ႁၼ်ၼူၵ်ႉၸႂ်ဢဝ်ပီႈၼွင်ႉ တေလႆႈပွင်ၽေႃႈၼွၼ်းဢုပ်ႇႁွမ်။ ၵူႈၵူႈၼၼ်ႉၼႃႇ တီႈၶႂ်ႈဝႃႈ သွင်မိူင်းၵေႃႈ ႁွတ်ႈၵၼ်မိူင်းလဵဝ်ၼေႃႈ။ တီႈလႂ်သုတ်းၼၼ်ႉၼႃႇ တီႈလႆႈယၢၼ်သေ ၽူႈတွင်းတႃႇပႃႇ လႆႈၵႂႃႇႁူမ်ၸွမ်းပီႈ တိၼ်တူဝ်မၢင်တႆး ပႆၽၢႆႇလွႆလွႆ။ ၼႂ်းၸွမ်းပီမိူဝ်ႈၼႆႉ ၼွင်ႉၸူမ်းၵႂႃႇၶႃႈ ၸဝ်ႈပီႈ ၸဝ်ႈပီႈၶႃႈ ၼႃႈၸဝ်ႈပီႈၶႃႈ။ ဢူဝ်ႈ ၼေႃႈ တူၺ်းလူး ၼေႃႈ တပ်ႉမႃးၵုင်း ၶႆႈၸၼ် ၵႃႈႁိုဝ်ၵေႃႈၸၼ် ၼေႃႈ ပႆလႆႈလၢႆမိုဝ်ႉဝၼ်းၵေႃႈ သဵင်ၼွင်ႉယိင်း ပီႈႁိုဝ်သမ်ႉၼူၼ်း ဢူၼ်ႈၼႃႇလႃႇ မီးပီႈႁဝ်းယူႇသေၶႃႈ သဵင်ၼွင်ႉတိုၼ်းဢမ်ႇ ႁိုဝ်ၼူၼ်း ဢူၼ်ႈၼႃႇ ၸႂ် ပေႃးလႆႈသဝ်းယူႇ ၸမ်ပီႈၶိုၼ်း ၶမ်ႈၵုပ်ႉၼႆၼေႃႈ မိူဝ်ႈၼႆႉ မိူဝ်ႈၼႆႉၼေႃႈ။ ယိၼ်းၸူမ်းၶႃႈ ၸဝ်ႈပီႈ ပေႃးဝႃႈ ၵႃႈယူႇၼႂ်းမိူင်းၸွမ်းၵေႃႈ ပဵၼ်ၸဝ်ႈပီႈၶႃႈ ယိၼ်းၸူမ်းၶႃႈ။ ပႃႇမီႇ သီႇ လိၼ်ၼမ်ၼႃ ၼႅၼ်ႈၼႃ လိုၵ်ႉလႃႇတွၼ်း။ တေႃႇပႆတၢၼ်ႇ တေႃႇပႆတၢၼ်ႇ ယၢင်ႇၸႂ်ပီႈႁၵ်ႉၼွင်ႉၼၵ်းယႂ်ႇ လိူဝ်ပူၼ်ႉလိၼ်ပူၼ်ႉၵိၼ်ၸွၼ်။ တေႃႇပႆတၢၼ်ႇ တေႃႇပႆတၢၼ်ႇ ယွၼ်ႉၸႂ်ၼွင်ႉႁၵ်ႉပီႈၼၵ်းယႂ်ႇ ၼင်ႇပူၼ်ႉလိၼ်ပူၼ်ႉၵိၼ်ၸွၼ်။ တွၼ်ႈတေႃႇလႄႈ တေတၢင်ႇႁၵ်ႉႁဝ်းသူ တၢင်ႇႁူႉလႄႈ တေတၢင်ႇႁၵ်ႉႁဝ်းသူၼႆႉၼေႃႈ။ ယိင်း ၼႆၶႃႈ ၸဝ်ႈမႄႈ။ ၽူႈယိင်းၵေႃႈ ဢမ်ႇတၼူၵ်ႉတၼၢၼ်း ၵေႃႈဢမ်ႇတၼူၵ်ႉတၼၢၼ်းၶႃႈ ၸဝ်ႈမႄႈ။ ၽွင်းၼၼ်ႉသေၵမ်းၶႃႈ။ လုၵ်ႈႁၵ်ႉတႄႉ ႁဵတ်းသင်လႄႈ လုၵ်ႈသမ်ႉၵႂႃႇပဵၼ်ၸိူင်ႉၼႆမႃးၼႆ။ မိူဝ်ႈတီႈဢွၵ်ႇမႃး ဢွၵ်ႇႁေႃမႃးၼႆႉၼႆႉ ၵေႃႈပဵၼ် ၸဝ်ႈမႄႈၵေႃႈဝႃႈ ၽွမ်ႉပၼ်ယူႇလီလီ လုၵ်ႈႁၵ်ႉဢိူၺ်း။ ပဵၼ်ၸိူင်ႉၼႆယဝ်ႉ ပဵၼ်ၸိူင်ႉၼႆယဝ်ႉ ၸဝ်ႈပီႈဢိူၺ်း။ ၶႃႈၼၢင်းၵေႃႈ ၵူဝ်မုၼ်ၸဝ်ႈပီႈသေလီၼႆႉ ၸွမ်းၵုမ်းၸွမ်းႁူဝ်မဝ် ၵေႃႈပဵၼ်လုၵ်ႈႁၵ်ႉႁဝ်းသွင်ၵေႃႉၼႆႉ ၸဝ်ႈပီႈဢိူၺ်း။ လႆႈထူပ်းတၢင်းယၢပ်ႇၽိုတ်ႇၸိူင်ႉၼႆၼႆႉ ၼွင်ႉၼိမ်ပေႃးၸႂ်ယဝ်ႉၶႃႈ ၸဝ်ႈပီႈဢိူၺ်း။ လုၵ်ႈႁၵ်ႉဢိူၺ်း။ ပီႈလႆႈယႂ်ႇလူးလႄႈမႄႈ ပီႈလႆႈယႂ်ႇလူး။ ဝႃႈသေလိုဝ်ႈလုၵ်ႈဢမ်ႇမီး ဢမ်ႇမီးသပေႃႇသေလႄႈ တေမီးၸဝ်ႈမႄႈၵူၼ်းလဵဝ် ပိူၼ်ႈသမ်ႉမႃးပဵၼ်ၸိူင်ႉၼႆၼႃႇ လုၵ်ႈႁၵ်ႉဢိူၺ်း။ မႄႈ ဢမ်ႇပဵၼ်ၸိူင်ႉၼၼ် ယွၼ်ႉပိူဝ်ႈလုၵ်ႈ ဢမ်ႇတူၺ်းထိုင်ၼွင်ႉၼႆႉ ၼႆႉၶဝ်ဢဝ်ၶၢမ်ႈပၼ်လုၵ်ႈၶၢမ်ႈၵၼ်။ မႄႈ ႁဝ်းၶၢမ်ႈပၼ်လုၵ်ႈလႆႈယူႇ ဝႆႉၵႃႈတီႈႁဵတ်းၸိူင်ႉႁိုဝ်ၼႆ။ ဢူဝ်ႈ လုၵ်ႈႁၵ်ႉဢိူၺ်း။ ဢူဝ်ႈ လုၵ်ႈႁၵ်ႉဢိူၺ်း ၸဝ်ႈပီႈၼၢင်းၼၼ်ႉ ၸဝ်ႈပီႈၼၢင်းတူၵ်းၼၼ်ႉ တေလႆႈႁဵတ်းႁိုဝ်လႃႇမႄႈ လုၵ်ႈႁၵ်ႉဢိူၺ်း။ ၸဝ်ႈၼၢင်းဢိူၺ်း ၶိုၼ်းပွၵ်ႈမႃးၶိုၼ်းယဝ်ႉၶႃႈ။ မႃးမႄႈလုၵ်ႈဢိူၺ်း။ ၸူမ်းမႃးမႄႈ ၸူမ်းမႃးမႄႈလုၵ်ႈႁၵ်ႉဢိူၺ်း။ မႄႈၵေႃႈပဵၼ်ၼမ်ႉမူၼမ်ႉတႃ ၸူမ်းမႃးလုၵ်ႈဢိူၺ်းၼႆႉ။ မႃးလႄႈမႄႈလုၵ်ႈဢိူၺ်း။ ၼႃႇတီႈၶႃႈ ၸဝ်ႈမႄႈ လုၵ်ႉၶိုၼ်းထႅဝ်မႃးၶႃႈ။ ၸဝ်ႈမႄႈၶႃႈ ဢၼ်ပဵၼ်လုၵ်ႈၼႆႉၵေႃႈ လႆႈၵႂႃႇယဝ်ႉၼႆႉ လႆႈတူၵ်းတၢင်းယၢပ်ႇၽိုတ်ႇ လႆႈပၼ် ၵေႃႉပဵၼ်ၸဝ်ႈမႄႈၶႃႈ တူၵ်းၼမ်ႉတႃ။ ၸဝ်ႈမႄႈ ၾၢင်ႉပၼ်လုၵ်ႈႁႂ်ႈၵမ်း လုၵ်ႈၼႆႉၵေႃႈ ဢမ်ႇလႆႈတင်ႈၸႂ် မိူၼ်ၼင်ႇၸဝ်ႈပီႈၼၢင်းၶဝ် ႁူႉႁၼ်ၸွမ်းၵူႈၵေႃႉတီႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ပဵၼ်ၸဝ်ႈပီႈယဝ်ႉၶႃႈ ၸဝ်ႈပီႈသႅင်မိူင်း လႆႈၸွႆႈထႅမ်ၵေႃႉပဵၼ်လုၵ်ႈယဝ်ႉလႄႈ လုၵ်ႈလႆႈဢွၵ်ႇပူၼ်ႉၼႂ်းပၢၵ်ႇၽီလူးၼၼ်ႉမႃး ၸဝ်ႈမႄႈၶႃႈ။ ဢၼ်ၼႆႉ ၸဝ်ႈပီႈသႅင်မိူင်းၶႃႈ ၸဝ်ႈပီႈ။ ဢေႃႈ လီယဝ်ႉမႄႈ လီယဝ်ႉလုၵ်ႈႁၵ်ႉဢိူၺ်း။ လုၵ်ႈလႆႈထႅဝ်မႃးၶိုၼ်းၼႂ်းႁၢင်ႈၼႂ်းႁေႃၼႆႉၼႆၵေႃႈ မႄႈပဵၼ်ဢၼ်ယိၼ်းပျေႃႇယိၼ်းၸူမ်းတႄႉယဝ်ႉ။ ဢၼ်တီႈၼင်ႈယူႇႁိမ်းလုၵ်ႈႁၵ်ႉၼႆႉ ပဵၼ်ၽႂ်လႃႇ လုၵ်ႈဢိူၺ်း။ ၼေႃႈတီႈၶႃႈ ၸဝ်ႈမႄႈၶႃႈ ၶႃႈၵေႃႈပဵၼ်လုၵ်ႈႁၵ်ႉၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼႂ်းမိူင်းပႃႇရႃႇၼသီႇ ႁွင်ႉၸိုဝ်ႈဝႃႈ ၸဝ်ႈၸၢႆးသႅင်မိူင်းၼႆလႄႈ ယွၼ်ႉပိူဝ်ႈ ၶႃႈၵေႃႈလႆႈၵႂႃႇသွၼ်ပိင်ႇၺႃႇတြႃးသႃႇ ၼႂ်းငၢမ်ႇငႃႇၽႃထမ်ႈ တီႈပေႃႈၸဝ်ႈယႃႇသေႇသီႇ ဢွၵ်ႇမႃးၶိုၼ်းယဝ်ႉ လႆႈမႃးႁၼ်ပူႇၽီလူးလူင်ၼၼ်ႉ ဢဝ်ၼၢင်းသမ်ႇပူႇၼႆႉ ၵႂႃႇမီးယူႇၼႂ်းငၢမ်ႇငႃႇၽႃထမ်ႈသေ ၸင်ႇဝႃႈလႆႈမႃးၵႅတ်ႇၶႄႁႄႉၵင်ႈ ဢဝ်ၼၢင်းသမ်ႇပူႇဢွၵ်ႇမႃးသေ လႆႈဝႃႈ ထုၵ်ႇပဵၼ်သိတ်ႉတႃႇပၢၼ်ဢွၼ်ၵၼ်သေယဝ်ႉ မိူဝ်ႈလဵဝ်တႄႉ ၸင်ႇဝႃႈလႆႈတူၵ်းလႃႈတူၵ်းလိုၼ်းၵႂႃႇၼၼ်ႉ ယွၼ်ႉပိူဝ်ႈ ၶႃႈႁွင်ႉဢဝ်ၼၢင်းသမ်ႇပူႇၼၼ်ႉ မိူဝ်းထိုင်တီႈမိူင်းပေႃႈမိူင်းမႄႈ တီႈမိူင်းပႃႇရႃႇၼသီႇသေ မိူဝ်းၵၼ်ႇတေႃးပေႃႈၸဝ်ႈမႄႈၸဝ်ႈမႃးယဝ်ႉသေ ၸင်ႇၵွႆႈမႃးၶိုၼ်းတီႈမႄႈၸဝ်ႈၼႆလႄႈ ပဵၼ်ဢၼ်တူၵ်းလႃႈတူၵ်းလိုၼ်းၵႂႃႇၼႆၵေႃႈ ၶႅၼ်းတေႃႈပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈ ပၼ်ၸိူဝ်းဢၼ်ႁဝ်းၶႃႈပီႈၼွင်ႉသွင်ၵေႃႉသၢမ်ၵူၼ်းၼႆႉသေၵမ်းတီႈၶႃႈ ၸဝ်ႈမႄႈၶႃႈ။ လီယဝ်ႉမႄႈ လီယဝ်ႉလုၵ်ႈႁၵ်ႉဢိူၺ်းၼႆ ထုၵ်ႇလႆႈပဵၼ်သိတ်ႉတႃႇပၢၼ်ဢွၼ်ၵၼ် ထုၵ်ႇလႆႈပဵၼ်မႄႈပဵၼ်လုၵ်ႈၵၼ်ၼႆၵေႃႈ မႄႈၵေႃႈၸူမ်းသိူဝ်းၽွမ်ႉသိုပ်ႇသဵင်ႈယဝ်ႉ။ ၵေႃႈၸိူင်ႉၼၼ်ၼႆ မႄႈၵေႃႈတေဢဝ်ၵူပ်ႉၵူႈပၼ် ၵႃႈတီႈၼႂ်းႁၢင်ႈၼႂ်းႁေႃၼႆႉ ၵမ်းလဵဝ်ၼႃႇ လုၵ်ႈႁၵ်ႉမႄႈဢိူၺ်း။ ဢေႃႈၶႃႈ။ လီယဝ်ႉလုၵ်ႈဢိူၺ်းၼႆ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလုၵ်ႈၵေႃႈလႆႈၵတ်းလီယဵၼ်လီ ၼင်ႇဢၼ်ဢလူဝ်ႇၵၢင်ၸႂ်မုင်ႈမွင်းၼၼ်ႉ ႁႂ်ႈလႆႈပေႉဝႃႉပေႉသုင် ႁႂ်ႈလႆႈယူႇၵတ်းယူႇယဵၼ် ၼႂ်းႁၢင်ႈၼႂ်းႁေႃႁဝ်းၼႆႉ ၵူႈမိူဝ်ႈၵူႈဝၼ်းသေၵမ်းၼႃႇ လုၵ်ႈႁၵ်ႉဢိူၺ်း။ သႃႇထုၶႃႈ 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 ၸဝ်ႈမႄႈဢိူၺ်း။ ဢၼ်မႄႈႁဝ်းၶႃႈပၼ်ၶေႃႈၽွၼ်းလီၼႆၶႃႈ လုၵ်ႉၵႃႈၼႆႉၵေႃႈ ဝၼ်းတႃႇမိူဝ်းၼႃႈ ၼင်ႇႁိုဝ်ၼႃႈႁေႃပေႃးတေႁိူင်း ၼင်ႇႁိုဝ်ၼႃႈဝၢၼ်ႈၼႃႈမိူင်းပေႃးတေႁိူဝ်ႈ ၼင်ႇႁိုဝ်ပေႃးတေၶႅမ်ႉသေ မိူဝ်ႈဢၼ်ၵႃႈပူၼ်ႉၶိုၼ်း တၢင်းလင်ပူၼ်ႉမႃးၼၼ်ႉ လုၵ်ႈႁၵ်ႉမႄႈၼႆႉၵေႃႈ တေသိုပ်ႇပုတ်းဢဝ်ႁွႆးၽႃႉၼႃႈသိၼ် ပေႃႈတင်းမႄႈၵႂႃႇသေ ပုတ်းဢဝ်ၼႃႈႁၢင်ႈတႃႁေႃ ၼႃႈဝၢၼ်ႈတႃႁိူင်းၵႂႃႇ ဝၼ်းၼိုင်ႈမိူဝ်းၼႃႈၼၼ်ႉ ယႃႇႁႂ်ႈမီးလွင်ႈတၢင်းၼွင်ႇၵႃႉမႆႈၸႂ် ၶမ်ၸႂ်သေၵမ်းၶႃႈ ၸဝ်ႈမႄႈၶႃႈ။ လီယဝ်ႉ လီယဝ်ႉ လုၵ်ႈႁၵ်ႉဢိူၺ်း ၼႆ ပေႃးၸိူင်ႉၼၼ်ၼႆ မႄႈတေဢၢပ်ႈမႃးၽႃးပၼ် ၼႂ်းႁၢင်ႈၼႂ်းႁေႃၼႆႉ ၸၢမ်းၸႃးၵႂႃႇလႃႈ လုၵ်ႈႁၵ်ႉဢိူၺ်း ႁႂ်ႈပေႃးလႆႈၼင်ႈဝၢၼ်ႈၼင်ႈမိူင်းၵႂႃႇၼႆ မႄႈၵေႃႈတေၶဝ်ႈၽႃႇဝၼႃႇၼႂ်းၶႃႈယဝ်ႉ လုၵ်ႈႁၵ်ႉဢိူၺ်း။ သႃႇထုၶႃႈ သႃႇထုၶႃႈ မႄႈ။ ပေႃးၸိူင်ႉၼၼ် ႁဝ်းမိူဝ်းၽင်ႇတၢင်းၼႂ်းၵွၼ်ႇၶႃႈ။ ၵမ်းလဵဝ်။